ၸဝ်ႈၶိူဝ်းၵိူဝ်းယမ် ပုတ်ႉထၽႃႇသႃႇ သဵတ်ႈသဵတ်ႈၼႆႉ တေလႆႈမီးၺၢၼ်ႇသၢမ်ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ပုတ်ႉထၽႃႇသႃႇ သဵတ်ႈသဵတ်ႈဢႃႈ။ မၢႆၼိုင်ႈ သင်ႇဝေႇၵၺၢၼ်ႇ၊ မၢႆသွင် ၵမ်ႇမသၵတႃႇၺၢၼ်ႇ။ ၵမ်ႇမသၵတႃႇၺၢၼ်ႇၼၼ်ႉ ပွင်ႇဝႃႈ တေလႆႈယုမ်ႇ ၽွၼ်းလီၽွၼ်းႁၢႆႉၵၢမ်ႇၼၼ်ႉၼႃႇ ၼေႃႈ။ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼၼ်ႉ ပဵၼ်ၸိူင်ႉႁိုဝ်။ ႁဝ်းႁဵတ်း တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇၸိူဝ်းၼၼ်ႉ ႁဝ်းႁဵတ်းယူႇၸိူဝ်းၼႆႉ မၼ်းပဵၼ်ၵၢမ်ႇဝၼ်းလင်ႁဝ်းၼၼ်ႉၼေႃႈ။ တေလႆႈယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ။ ၵမ်ႈၼမ်တႄႉၵေႃႈ ၸဝ်ႈၶိူဝ်းၵိူဝ်းယမ် ပုတ်ႉထၽႃႇသႃႇၼႆႉ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇယူႇ။ ၵူၺ်းၵႃႈ ၽႃႇသႃႇမၢင်ၸိူဝ်းၼႆႉ ၶဝ်ဢမ်ႇယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ။ မိူၼ်ၸိူင်ႉဝႃႈ ဢႁေႇတုၵတိတ်ႉထိ မိူၼ်ၸိူင်ႉၶွမ်ႇမိဝ်ႇၼိတ်ႉၶဝ် သင်ၶဝ်ၸိူဝ်းၼႆႉတႄႉ ၶဝ်ဢမ်ႇယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ။ ပေႃးႁဵတ်းလီတေပဵၼ်လီ ပေႃးႁဵတ်းႁၢႆႉတေပဵၼ်ႁၢႆႉ ၸၢတ်ႈၼႃႈမီး ၸၢတ်ႈပၢၼ်လိုၼ်းမီး ၸိူဝ်းၼႆႉ ၶဝ်ဢမ်ႇယုမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ ၶဝ်ဢမ်ႇယုမ်ႇ။ မိူၼ်ၸိူင်ႉ ၽႃႇသႃႇမၢင်ၸိူဝ်း ၶဝ်ဝႃႈမၼ်းဢမ်ႇမီး ၵၢမ်ႇႁၢႆႉၵၢမ်ႇလီ ဢမ်ႇမီး ယဝ်ႉတီႈ ၽြႃးပဵၼ်ၸဝ်ႈ ၽၢၼ်ႇမႃး ၶဝ်ဝႃႈၸိူင်ႉၼႆ တီႈၼႆႈၵေႃႈ ယုမ်ႇဝႃႇတၸိူင်ႉၼၼ်။ ဢၼ်ၼႆႉ မၼ်းပဵၼ်ယုမ်ႇၽိတ်းဝႆႉၵူၺ်း။ သၼေႇတိ သတိတမ်ႇပႃႇၵမ်ႇ လွင်ႈလႂ်သေဢမ်ႇဝႃႈ မၼ်းဢိင်ပိုင်ႈလူၺ်ႈၵၢမ်ႇဝၼ်းလင်ႁေလႄႈပဵၼ်မႃး ဢၼ်ၼႆႉတေလႆႈယုမ်ႇၵၢမ်ႇဢၼ်ၼႆႉၼေႃႈ။ ႁဵတ်းႁိုဝ်လႄႈဝႃႈ တေလႆႈယုမ်ႇၽွၼ်းလီၽွၼ်းႁၢႆႉၵၢမ်ႇလႃႇ ၼေႃႈ။ သႃႇယႃႇဝ ဢၼုပႃႇယိၼီႇ ပေႃးႁဵတ်းလွင်ႈတၢင်းလီၵေႃႈ ၵၢၼ်တၢင်းလီၼႆႉ မၼ်းပဵၼ် မိူၼ်ၸိူင်ႉၼင်ႇၵွင်ႉငဝ်းႁေလႄႈ ႁဝ်းၵႂႃႇလႂ်ၵေႃႈ မၼ်းၸွမ်းႁဝ်း။ ပေႃးႁဵတ်းလွင်ႈတၢင်းႁၢႆႉ သၵ်ႉၵဝ ဝႃႇႁတေႃးပတံ မၼ်းမိူၼ်ၸိူင်ႉၼင်ႇ မၢၵ်ႇလေႃႉ ၵိင်ႈၸွမ်းႁွႆးတိၼ်ဝူဝ်း ဝူတ်ႈဝဵၼ်းဝၼ်းလင်ႁဝ်းၼၼ်ႉ ဢၵုသူဝ်ႇႁဝ်းၵေႃႈ မၼ်းၵေႃႈလမ်းမႃးၸွမ်းၼင်ႇ မၢၵ်ႇလေႃႉ ၵိင်ႈၸွမ်းႁွႆးတိၼ်ဝူဝ်း။ ပေႃးဝူဝ်းပႆယၢင်ႈၵႂႃႇ မၢၵ်ႇလေႃႉလူင်ၼႆႉ သမ်ႉဢိတ်ႇၸွမ်းႁွႆးတိၼ်ဝူဝ်းၵႂႃႇ ပွင်ႇဝႃႈ ဝူတ်ႈဝၼ်းလင်ၼႆႉ မၼ်းလမ်းၶိုတ်းမႃး။ ၼႆႉပဵၼ် ႁဝ်းတေလႆႈယုမ်ႇ ၽွၼ်းလီ ၽွၼ်းႁၢႆႉၵၢမ်ႇ ၼႆႉႁွင်ႉဝႃႈ ၵမ်ႇမသၵတႃႇ သမႃႇတိတ်ႉထိ။ ပေႃးဢမ်ႇမီး ၵမ်ႇမသၵတႃႇ သမႃႇတိတ်ႉထိ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်လွင်ႈ ယုမ်ႇယမ်မၼ်းဢမ်ႇမႅၼ်ႈၼၼ်ႉၼႃႇ။ တေပဵၼ် ဢႁေႇတုၵတိတ်ႉထိ ပႅတ်ႈႁိုဝ်ၼေႃႈ၊ ဢမ်ႇမီး ၵုသူဝ်ႇ ဢၵုသူဝ်ႇ ၵၢမ်ႇႁင်။ ယဝ်ႉ သမ်ႉပဵၼ် ၼိမ်ႇမၼတိတိတ်ႉထိၼၼ်ႉၵေႃႈ သမ်ႉတေဝႃႈ ၽြႃးပဵၼ်ၸဝ်ႈ ၽၢၼ်ႇမႃးပၼ်ၵူၺ်း၊ မူမႃဝူဝ်းၵႂၢႆး ပႃဝႃႈၸိူဝ်းၼႆႉ ၽြႃးပဵၼ်ၸဝ်ႈ ၽၢၼ်ႇမႃးတႃႇၵူၼ်းၵိၼ်ၵူၺ်း၊ ဢဝ်ၵိၼ်ၵေႃႈ ဢမ်ႇမီးတၢင်းၽိတ်းသင်။ ပေႃးယုမ်ႇၽိတ်းၸိူင်ႉၼႆၼႆၵေႃႈ တၢင်းၽိတ်းမၼ်း ၶႅၼ်းၵႂႃႇလိုၵ်ႉၼၼ်ႉၼႃႇ။ ပေႃးယုမ်ႇ ၵမ်ႇမသၵတႃႇ သမႃႇတိတ်ႉထိၼႆ မိူၼ်ၸိူင်ႉ ပုတ်ႉထၽႃႇသႃႇၵေႃႈ ဢၼ်ယုမ်ႇ ၵမ်ႇမသၵတႃႇ သမႃႇတိတ်ႉထိၼႆႉ ပဵၼ်ပုတ်ႉထၽႃႇသႃႇ ယုမ်ႇဝႆႉၸိူင်ႉၼႆ။ ႁိၼ်ႇတူႇၶဝ်ၵေႃႈ ယုမ်ႇၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ။ ၸိၼ်း ၼေႃႈ ဝႃႇတၸိၼ ႁွင်ႉဝႃႈ ၸိမ်းၶဝ်ၼၼ်ႉၵေႃႈ ၶဝ်ၵေႃႈယုမ်ႇၵၢမ်ႇမူတ်း။ ၵူၺ်းၵႃႈ လွင်ႈယုမ်ႇမၼ်းၵၢမ်ႇဢၼ်ဝႃႈၼၼ်ႉ မၼ်းသမ်ႉဢမ်ႇမိူၼ်ၵၼ်လီ။ ဢၼ်ပဵၼ်ႁိၼ်ႇတူႇၶဝ်သင်ၶဝ်ၼၼ်ႉ ၶဝ်သမ်ႉဝႃႈ ဢတ်ႉတတိတ်ႉထိလႄႈယုမ်ႇ။ ဢၼ်ႁဝ်းပုတ်ႉထၽႃႇသႃႇ ယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼႆႉ ႁဝ်းသမ်ႉဢဝ်ဢၼတ်ႉတႁေလႄႈယုမ်ႇ။ ဢိင်ပိုင်ႈၼိူဝ်သၽေႃးဢၼတ်ႉတႁေလႄႈ ႁဝ်းယုမ်ႇၽွၼ်းလီၽွၼ်းႁၢႆႉၵၢမ်ႇ လူဝ်ႇလႆႈမိူၼ်လႆႈပဵၼ်ဢၼ်ၼႆႉ။ ပေႃးဢမ်ႇဢဝ်ဢၼတ်ႉတၺၢၼ်ႇႁေလႄႈ ႁူႉၸၵ်းၼိူဝ်ၽွၼ်းလီၽွၼ်းႁၢႆႉၵၢမ်ႇၼႆၵေႃႈ ဢၼ်ႁဝ်းယုမ်ႇၽွၼ်းလီၽွၼ်းႁၢႆႉၵၢမ်ႇၼႆႉ ႁဝ်းသမ်ႉတေၵႂႃႇပဵၼ်ၸိူင်ႉႁိုဝ်၊ ႁဝ်းဢမ်ႇၸၢင်ႈၵႂႃႇပဵၼ် ၵမ်ႇမဝႃႇတီႇတိတ်ႉထိၼႆ ၼေႃႈ။ ၵမ်ႇမဝႃႇတီႇၼၼ်ႉ သမ်ႉပဵၼ်ယုမ်ႇၵၢမ်ႇၼိုင်ႈၵေႃႈ ၵူၺ်းၵႃႈ ဢီႈသင်ၵေႃႈ သမ်ႉဝႃႈယဝ်ႉတီႈၵၢမ်ႇဝၼ်းလင်မူတ်းၼႆ ဢၼ်ၼႆႉ မၼ်းဢဝ်ပိတ်ႉသုပၢၼ်ႇၵၢမ်ႇၼႆႉ မႃးၸိမ်ၸွမ်းဢႃႈ။ ပဵၼ်သင်မႃးၵေႃႈဝႃႈ ပဵၼ်ၵၢမ်ႇဝၼ်းလင်ၼႆ ပဵၼ်ၵမ်ႇမဝႃႇတီႇတိတ်ႉထိၵႂႃႇပႅတ်ႈမူတ်းဢႃႈ။ ဢၼ်ၼႆႉၵေႃႈ မၼ်းဢွၼ်ပူၼ်ႉသမ်ႇသရႃႇလႆႈ ၵမ်ႇမဝႃႇတီႇတိတ်ႉထိၼႆႉ။ ၵမ်ႇမသၵတႃႇ သမႃႇတိတ်ႉထိၼႆႉ မၼ်းဢဝ်ပဵၼ်လႆႈ သင်ႇဝေႇၵၺၢၼ်ႇၼႆႉ ႁဵတ်းႁႂ်ႈႁဝ်း ယႃႇပေႁဵတ်းၵၢၼ်ႁၢႆႉၵၢၼ်မိူၵ်ႈႁေ ပေႃးႁဵတ်းၵၢၼ်ႁၢႆႉၵၢၼ်မိူၵ်ႈသမ်ႉ ၼေႃႈ ပေႃးပဵၼ်မိတ်ႉသႃႇတိတ်ႉထိ ပေႃးပဵၼ်ဢႁေႇတုၵတိတ်ႉထိ မိူၼ်ၸိူင်ႉဝႃႇတ ဢမ်ႇမီးၽြႃးတြႃးသင်ႇၶႃႇ ဢမ်ႇမီးၽွၼ်းလီၽွၼ်းႁၢႆႉၵၢမ်ႇၼႆ ၵူၼ်းႁဝ်းၸႂ်ႁဝ်း ပႃႇပသမိင်ႇ ရမတိမၼေႃးၼႆ သမ်ႉတေၶႂ်ႈႁဵတ်းလွင်ႈမိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ဢမ်ႇလီၼၼ်ႉ လွၼ်ႉလွၼ်ႉၼႃႇ။ ပေႃးႁဵတ်းလွင်ႈဢမ်ႇလီၸိူဝ်းၼၼ်ႉၼႆၵေႃႈ သမ်ႉပဵၼ်ဝူတ်ႈဝဵၼ်း သမ်ႉပဵၼ်ဢၵုသူဝ်ႇၵၢမ်ႇႁေလႄႈ ၽဝႁဝ်းၼႆႉ သမ်ႉတေၵႂႃႇယူႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ။ ပေႃးၵႂႃႇၽႅဝ်တီႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၸိူဝ်းၼၼ်ႉ တႃႇတေမႃးႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼၼ်ႉ မၼ်းသမ်ႉဢမ်ႇၸၢင်ႈႁဵတ်း။ တႃႇတေႁဵတ်းၵၢၼ်ၵုသူဝ်ႇၵေႃႈ မၼ်းဢမ်ႇၸၢင်ႈႁဵတ်း၊ တေႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇၵေႃႈ မၼ်းဢမ်ႇၸၢင်ႈႁဵတ်းလႆႈဢႃႈ။ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼႃႇ။ တႄႇဝႃႈ ၵႃႇမသၵ်ႉၵရႃႇ သမႃႇတိတ်ႉထိၼႆႉ ပေႃးဝႃႈယုမ်ႇယမ်တႄႉတႄႉဝႃႈဝႃႈၼႆတႄႉ ၼႂ်းၸႂ်ၵူၼ်းႁဝ်း မၼ်းတေပဵၼ်သင်၊ မၼ်းတေၶႂ်ႈငိူင်ႉဝႄႈ ၵၢၼ်မိူၵ်ႈၼႆႉ မၼ်းတေငိူင်ႉဝႄႈ ၼေႃႈ၊ မၼ်းတေလိူၵ်ႈႁဵတ်းၵၢၼ်လီ။ ပေႃးဝႃႈငိူင်ႉဝႄႈၵၢၼ်မိူၵ်ႈႁေ လိူၵ်ႈႁဵတ်းၵၢၼ်လီၵေႃႈ ၽဝႁဝ်းၵေႃႈ မၼ်းၵေႃႈတေလႆႈလီ၊ မၼ်းတေလႆႈႁွတ်ႈထိုင်တီႈသုၵတိ လႆႈပဵၼ်မိူင်းၵူၼ်းလီ မိူင်းၽီမျၢတ်ႈ။ ၸိူဝ်းၼႆႉ လုၵ်ႉတီႈမိူင်းၵူၼ်းလီ မိူင်းၽီမျၢတ်ႈ မိူင်းသၢင်ထွတ်ႈ ၸိူဝ်းၼႆႉ မၼ်းၸၢင်ႈႁဵတ်းလႆႈ ႁႃလႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈဢႃႈ။ ၵွပ်ႈဝႃႈမၼ်းပဵၼ်တီႈႁဵတ်း မၼ်းမီးၺၢၼ်ႇ ၼေႃႈ၊ မၼ်းမီးၺၢၼ်ႇၼႆလႄႈ တေမေႃၶႆႈၸၢင်ႈႁူႉဢၼ်ထိုင်လႆႈ ဢၼ်လီဢၼ်ႁၢႆႉ ဢၼ်မီးၽွၼ်းလီ ဢမ်ႇမီးၽွၼ်းလီ မၼ်းတေမေႃထတ်းသၢင်လႆႈ။ ဢၼ်ၼႆႉလႄႈ ၸင်ႇဝႃႈ ၵႃႇမသၵ်ႉၵရႃႇ သမႃႇတိတ်ႉထိ ဢၼ်ၼႆႉၵေႃႈ မၼ်းၵေႃႈ ၵႃႇမသၵ်ႉၵရႃႇၺၢၼ်ႇၼႆႉ မၼ်းလူဝ်ႇလႆႈမီးၵေႃႈ သင်ႇဝေႇၵၺၢၼ်ႇၼႆႉ တေလႆႈမေႃတိုၼ်ႇၽၢၼ်ႇၵူဝ်ႁေ ၵႃႇမသၵ်ႉၵရႃႇၺၢၼ်ႇ သမႃႇတိတ်ႉထိၺၢၼ်ႇၼႆႉ သမ်ႉတေလႆႈမေႃငိူင်ႉဝႄႈဢၼ်မိူၵ်ႈႁေ မေႃလိူၵ်ႈႁဵတ်းဢၼ်လီၼႆႉ။ ပေႃးငိူင်ႉဝႄႈဢၼ်မိူၵ်ႈႁေ ႁဝ်းလိူၵ်ႈႁဵတ်းလႆႈဢၼ်လီၼႆၵေႃႈ ၵူၼ်းႁဝ်း ပွင်ႇဝႃႈ ဢၵုသူဝ်ႇႁဝ်း မၼ်းၵႂႃႇယၢဝ်းဢႃႈ။ တႃႇႁဝ်းႁဵတ်းသင်ၵေႃႈ မၼ်းဢိင်ပိုင်ႈ ပုပ်ႉပေႇသၵတပုၺ်ႇၺတႃႇ ဢိင်ပိုင်ႈၵၢမ်ႇဝၼ်းလင်ႁဝ်းၵေႃႈ ၼေႃႈ ဢိင်ပိုင်ႈၵၢမ်ႇဝၼ်းလင်ႁဝ်း။ ၵႃႇမသၵ်ႉၵတႃႇ သမႃႇတိတ်ႉထိၺၢၼ်ႇ ၵႃႇမသၵ်ႉၵတႃႇၺၢၼ်ႇ ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းတေမေႃၵႄႈပၼ်ၸႂ်ႁဝ်း ယႃႇပေႁႂ်ႈပဵၼ်ဢၵုသူဝ်ႇသွၼ်ႉထႅင်ႈ လူဝ်ႇႁႂ်ႈမၼ်းပဵၼ်လွင်ႈဝႆႉဝၢင်းၸႂ်မၢၼ်ႇမႅၼ်ႈၼႃႇ။ တီႈတႅၵ်ႈမၼ်း မိူၼ်ၸိူင်ႉၼင်ႇႁိုဝ်လႃႇၼႆ ႁဝ်းမႃးတူၺ်း ၽြႃးပဵၼ်ၸဝ်ႈလႄႈ ၼေႃႈ၊ ၽြႃးပဵၼ်ၸဝ်ႈႁဝ်း ၼေႃႈ လွင်းၽြႃးပဵၼ်ၸဝ်ႈႁဝ်း တေႃႇပေႃးမႃးပဵၼ်ၽြႃးၼႆႉၼႆႉ မၼ်းၸဝ်ႈၵေႃႈလႆႈႁဵတ်းဝႆႉ ၵၢမ်ႇလီတင်းၼမ် ၵၢမ်ႇႁၢႆႉတင်းၼမ်ၵေႃႈ လေႃးလႄးၵၼ်ၼေႃႈ၊ လေႃးလႄးၵၼ်ၼေႃႈ။ ထိုင်တီႈဝႃႈ ၽြႃးပဵၼ်ၸဝ်ႈႁဝ်း ပဵၼ်ဢႅင်ႈၶတ်း ဢႅင်ႈငၢင်ႇ။ ႁဝ်းမီးၶၼ်ႇထႃႇၼေႃႈ၊ ၽြႃးပဵၼ်ၸဝ်ႈၵေႃႈ မၼ်းၵေႃႈမီးဝေႇတၼႃႇ ၸိူင်ႉႁဝ်းဝႃႈၵႂႃႇ ဝၼ်းၼၼ်ႉၼႃႇ။ ပေႃးမီးၶၼ်ႇထႃႇၵေႃႈ ဝေႇတၼႃႇၼႆႉ ႁဝ်းၵေႃႈ မၼ်းၵေႃႈမီး၊ ၽြႃးၵေႃႈမီးဝေႇတၼႃႇ၊ ရဟၼ်းတႃႇၵေႃႈမီးဝေႇတၼႃႇၼႆႉ။ ၽြႃးပဵၼ်ၸဝ်ႈပဵၼ်ဝေႇတၼႃႇ ဢႅင်ႈငၢင်ႇ ဢႅင်ႈၶတ်း။ တၵႃႇၶဝ်ၵေႃႈ ယေႃးၵီႇၶဝ်ၵေႃႈ ယၢမ်ႈပဵၼ်လႄႈ ဢႅင်ႈငၢင်ႇ ဢႅင်ႈၶတ်း၊ တေလုၵ်ႉၵေႃႈယၢပ်ႇ တေၼင်ႈၵေႃႈယၢပ်ႇ တေၽိုၼ်ႉၵေႃႈယၢပ်ႇ။ ၽြႃးပဵၼ်ၸဝ်ႈၵေႃႈ မၼ်းၵေႃႈမီးၶၼ်ႇထႃႇၵေႃႈ လႆႈမီးဝေႇတၼႃႇ ဢႅင်ႈငၢင်ႇ ဢႅင်ႈၶတ်း။ ပေႃးဢမ်ႇမေႃဝႆႉဝၢင်းၸႂ်ၼႆ တေဝႃႈၸိူင်ႉႁိုဝ်။ ၵွပ်ႈပိူဝ်ႈၵဝ်ၵႂႃႇၵႃႈၼၼ်ႉၼေႃႈ ၵႂႃႇၵႃႈၼၼ်ႉၼေႃႈ၊ ၵွပ်ႈပိူဝ်ႈၵဝ်ၵႂႃႇယွင်ႈဢၼ်ၼၼ်ႉၼေႃႈ ၵႂႃႇယွင်ႈဢၼ်ၼႆႉ တေၵႂႃႇႁႃၼႄ သေၸိူဝ်ႉသေမဵဝ်းၼၼ်ႉၼႃႇ။ ၵူၺ်းၵႃႈ ၵႃႇမသၵ်ႉၵတႃႇၺၢၼ်ႇ ဢၼ်ဝႃႈၼၼ်ႉ မၼ်းတေလႆႈပွင်ႇၸႂ်ၸိူင်ႉႁိုဝ်။ ဢႅင်ႈငၢင်ႇ ဢႅင်ႈၶတ်းၼႆႉ ၵွပ်ႈပိူဝ်ႈသင်လႄႈ ၵဝ်ၽြႃးပဵၼ်ၸဝ်ႈ ပဵၼ်ဢႅင်ႈငၢင်ႇ ဢႅင်ႈၶတ်းၼႆ။ ၽြႃးပဵၼ်ၸဝ်ႈႁေႃးၼႄသဵၼ်ႈတၢင်းႁဝ်းၼႃႇ ၸၢတ်ႈၵွၼ်ႇဝၼ်းလင် ၵဝ်ပဵၼ်ၵူၼ်းယၢမ်ႈ ၵဝ်ပဵၼ်ၸဝ်ႈလၢႆးလူင် ၵူၼ်းပေႃႉပူၺ်း ၵူၼ်းမေႃမူၺ်းၼႆႉ တင်းၼေႃႇလွင်းတေႇဝတတ်ႈႁေ ၵဝ်ႁေ ၶေႉၶဵင်ႇၵၼ်ႁေ ၵဝ်ဢမ်ႇၶႂ်ႈၶၢမ်ႇ ၵဝ်ဢဝ်ၸႂ်တေႃးသလႄႈ ၵဝ်မၢင်တေႇဝတတ်ႈ။ တေႇဝတတ်ႈၼႆႉ မၼ်းႁႅင်းလူလၢႆ ၶိူဝ်းႁဝ်းၼႃႇ ၼေႃႈ၊ လူလၢႆ သရေႇ ၸိူဝ်ႉၶိူဝ်းႁဝ်းၼႃႇလႄႈ မၼ်းႁႅင်းဢဝ်ၵႂၢမ်းဢႃႇၵႃႇၵႃႇၵေႇမႃး ၶီႇၼဵၵ်းတဵၵ်းတဵင် ႁဵတ်းႁႂ်ႈၵဝ်ၶၢၼ်ႉၶၢမ်ႇလႄႈ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တုၵ်းယွၼ်းဝႃႈ ႁႂ်ႈၵဝ်ပတ်ႉတေႇဝတတ်ႈ ၼေႃႇလွင်းတေႇဝတတ်ႈၼႆလႄႈ ၵဝ်ၵေႃႈ ပႃးၸႂ်ပႃးၶေႃးဢေႈ မၢင်မၼ်းတႄႉ ႁဝ်းၶဵင်ႇလၢႆးၵၼ်ၼႆ ၵဝ်လႆႈႁၵ်းဢႅင်ႈမၼ်းမႃး ၵဝ်လႆႈဢဝ်ဢႅင်ႈမၼ်းႁၵ်းမႃး ၵူၺ်းၵႃႈ ၵဝ်ၵေႃႈၶိုၼ်းဢီးလူမၼ်းၼႆၵေႃႈ မၼ်းၵေႃႈယွမ်းသုမ်းဢေႈ ၵဝ်ၵေႃႈဢီးလူမၼ်းၼႆ ၵဝ်ၶိုၼ်းမႄး ယူတ်းယႃပၼ်မၼ်း ႁႂ်ႈမၼ်းၶႅၼ်းၼႆၵေႃႈ မၼ်းၵေႃႈၶိုၼ်းလီၵႂႃႇၶိုၼ်းၵဝ်။ ၵူၺ်းၵႃႈ ဝူတ်ႈဝဵၼ်းၼၼ်ႉပဵၼ်မႃးလႄႈ ယၢမ်းလဵဝ် ၵဝ်ၽြႃးပဵၼ်ၸဝ်ႈမႃးပဵၼ်ၽြႃးယဝ်ႉၵေႃႈ ၵဝ်လႆႈၺႃး လွင်ႈဢႅင်ႈငၢင်ႇ ဢႅင်ႈၶိုၼ်ႈ ဢႅင်ႈၶတ်းၼႆႉ ၼႆ။ ဢၼ်ၼၼ်ႉ မၼ်းပဵၼ်လၢႆးၵႄႈၸႂ်ၼၼ်ႉၼႃႇ။ ၸိုဝ်ႈဝႃႈ ၵဝ်ဢႅင်ႈၶတ်းၼႆ ပဵၼ်ၵွပ်ႈယွၼ်ႉၵေႃႉၼၼ်ႉၵေႃႉၼႆႉၼႆ မၼ်းဝႃႈ ၵႃႇမသၵ်ႉၵတႃႇ သမႃႇတိတ်ႉထိၼႆႉ ပေႃးဝႃႈႁဝ်းႁဵတ်းဝႆႉၼႆၵေႃႈ ဝူတ်ႈဝဵၼ်းၼႆႉ သၵ်ႉၵဝဝႃႇတေႃးပတမ်ႇ မၼ်းမေႃပၼ်ႇၶွႆႈႁႂ်ႈမႃးၶိုတ်းၶွပ်ႈပၼ်ႁဝ်းၶိုၼ်းၸိူင်ႉၼၼ်ၼႃႇ။ မိူၼ်ၼင်ႇဝႃႈ ႁဝ်းၵႂႃႇၵျွင်း ပဵၼ်လွင်ႈလီသေတႃႉၵေႃႈ ၶႅပ်းတိၼ်ႁဝ်းသမ်ႉႁၢႆၵေႃႈ တေၸၢင်ႈမီး။ မိူဝ်ႈမႃးပႃးမႃး မိူဝ်ႈဢမ်ႇပႃးၺႃးမႅၼ်ႈၵူၼ်းၵေႃႉၼိုင်ႈ ၸိူင်ႉႁဝ်းၸဝ်ႈႁေႃးတြႃးၼၼ်ႉၼႃႇ၊ မိူဝ်ႈမႃးလႄႈပႃးမႃး မိူဝ်ႈဢမ်ႇပႃးၺႃးမႅၼ်ႈၵူၼ်းၵေႃႉၼိုင်ႈ မိူဝ်ႈမႃးတိုဝ်းၶႅပ်းတိၼ်မႃး မိူဝ်ႈဢမ်ႇမီးၶႅပ်းတိၼ်ႁၢႆဢေႃႈ။ ပေႃးဢမ်ႇမေႃသႂ်ႇၸႂ် ဢမ်ႇမေႃဝႆႉဝၢင်းၸႂ်ၼႆ ၶႅပ်းတိၼ်ႁၢႆဢေႃႈၼႆ ၶႅပ်းတိၼ်ၵဝ်ႁၢႆၼႆၵေႃႈ သမ်ႉတေပဵၼ်ၸႂ်လမ်တေႃးသ ၼေႃႈ။ သမ်ႉတေဝႃႈ ၽိူဝ်ႇတူဝ်လႂ်မႃးလၵ်ႉၶႅပ်းတိၼ်ၵဝ်ၵႂႃႇၼႆ သမ်ႉၵႂႃႇၸႂ်လမ်ပႃးထႅင်ႈ၊ ၵေႃႉမႃးလၵ်ႉ ႁဝ်းဢမ်ႇႁၼ်ၵေႃႉမၼ်း သမ်ႉၸႂ်လမ်ပႃးထႅင်ႈ။ ၵဝ်ထၢင်ႇလႆႈပဵၼ်ၵေႃႉၼၼ်ႉၵေႃႉၼႆႉယဝ်ႉ သမ်ႉၵႂႃႇမၢႆၸႂ်ထႅင်ႈ။ ဢၼ်ၼႆႉပဵၼ်ဢၵုသူဝ်ႇ ၸႂ်ဢမ်ႇလီၼႆႉ သိုပ်ႇသွၼ်ႉၵၼ်ၵႂႃႇ။ ပေႃးဢမ်ႇမီးၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိၼႆႉၼႃႇ မေႃဝႆႉဝၢင်းၸႂ် ယေႃးၼိသေႃးမၼသိၵႃႇရ ဢမ်ႇမီး မေႃသႂ်ႇၸႂ် ဢေႃႈ ၶႅပ်းတိၼ်ၵဝ်ႁၢႆၼႆလႄႈ ၸၢတ်ႈၵွၼ်ႇဝၼ်းလင် ၵဝ်ယၢမ်ႈလၵ်ႉၶႅပ်းတိၼ်ပိူၼ်ႈမႃး ဢိူဝ်ႈၼႆ ဝူတ်ႈဝဵၼ်းၵေႃႈ ဢၼ်ၼိုင်ႈတႄႉ ပေၵႂႃႇယဝ်ႉၼႆ။ ပေႃးမေႃဝႆႉဝၢင်းၸႂ်ၸိူင်ႉၼႆတႄႉၵေႃႈ ဢၵုသူဝ်ႇၵေႃႈ ဢမ်ႇပဵၼ်ဢဝ်လူး။ ၸႂ်ႁဝ်းၵေႃႈ မဝ်ၵႂႃႇ ၸၢတ်ႈၵွၼ်ႇၵဝ်လၵ်ႉၶႅပ်းတိၼ်ပိူၼ်ႈမႃး ပိူၼ်ႈၶိုၼ်းမႃးလၵ်ႉၵႂႃႇၵေႃႈ မၼ်းငၢပ်ႈၵၼ်ၵႂႃႇ မၼ်းပေၵႂႃႇယဝ်ႉၼႆ။ ပေႃးမေႃဝႆႉၸႂ်ၸိူင်ႉၼႆၼႆ ဢၼ်ၼႆႉမၼ်းယူႇသႃႇၸႂ်။ ၾႆးမႆႈႁိူၼ်းႁဝ်း ႁဝ်းတေၵႂႃႇၸႂ်လမ်ၵေႃႉမႃးၸုတ်ႇ။ ပေႃးမေႃဝႆႉဝၢင်းၸႂ်လႆႈ ဢေႃႈ ၸၢတ်ႈၵွၼ်ႇၵဝ်ယၢမ်ႈၸုတ်ႇႁိူၼ်းပိူၼ်ႈမႃးလႄႈ ၾႆးၶိုၼ်းမႃးမႆႈႁိူၼ်းၵဝ် ဢိူဝ်ႈၼႆ ဢၼ်ၼႆႉဢႃႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ ၵမ်ႇမသၵ်ႉၵတႃႇ ၺၢၼ်ႇဢၼ်ၼၼ်ႉၼၼ်ႉ မၼ်းမေႃၵႄႈလိတ်ႈၸႂ်ဢႃႈ ဢမ်ႇပၼ်မႃးသုၵ်ႉၸႂ် ၶၢဝ်းႁိုင်ၶၢဝ်းႁီးၼၼ်ႉ ဢဝ်တြႃးႁေၵႄႈလိတ်ႈဢၼ်ၼႆႉ။ ဢၼ်ၼႆႉ ဝိပသ်သၼႃႇ သမ်ႇမႃႇတိတ်ႉထိၺၢၼ်ႇဢၼ်ၼၼ်ႉၼၼ်ႉ တေလႆႈမီးဢၼ်ၼႆႉဝႃႈ။ တႄႇဝႃႈ ႁဝ်းလႆႈမႃး တူဝ်ၶၼ်ႇထႃႇၼႆႉၼႆၵေႃႈ မၼ်းၵေႃႈပဵၼ် ၵၢမ်ႇဝၼ်းလင်ႁဝ်းၼၼ်ႉၼႃႇ ၼေႃႈ။ ၵၢမ်ႇဝၼ်းလင်ႁဝ်း ႁဝ်းလႆႈသဝ်းထၢင်ႇႁဵတ်းမႃးၵၢၼ်လီ ထိုင်ၶၼ်ႈၵုသူဝ်ႇႁွပ်ႇႁွင်ႈ ယုၵ်ႉယွင်ႈႁဝ်း ဢဝ်ႁဝ်းမႃး ၵိူတ်ႇပဵၼ်ၵူၼ်း ဝူၼ်ႉမႃးပဵၼ်ႁၢင်ႈ သမ်ႉၸၢင်ႈလႆႈမႃးၺႃးတီႈၼႂ်း ၵႄႈၵၢင် သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိၼၼ်ႉၼႃႇ ၵူၼ်းဢၼ်ႁူႉၸၵ်း ၽြႃး တြႃး သင်ႇၶႃႇ ယုမ်ႇယမ်ၽွၼ်းလီၽွၼ်းႁၢႆႉ ၵၢမ်ႇယုမ်ႇယမ် လွင်ႈၵၢၼ်မၵ်ႉတြႃး ၽူဝ်ႇတြႃးၼႆႉ ႁဝ်းလႆႈမႃးၺႃး ၶိင်ႇၶၢဝ်းယၢမ်းၼႆႉၼႆၵေႃႈ လႆႈဝႃႈပဵၼ် ၵၢမ်ႇႁဝ်း ႁွပ်ႇႁွင်ႈယုၵ်ႉယွင်ႈၼႆလႄႈ သူင်ႇမႃးပၼ်ႁဝ်းဢႃႈ။ ၵၢမ်ႇႁဝ်းၼႆႉ လီပေႃးတၼ်းၼႆၼႆႉ ပေႃးႁဝ်းဢမ်ႇမေႃၸႂ်ႉ ႁဝ်းသမ်ႉတေၵႂႃႇႁဵတ်းၸိူင်ႉၵႃမိူၵ်ႈလူင်ၼၼ်ႉ ၵႃဢမ်ႇမီးတၢင်းႁူႉၼၼ်ႉ ၵုမ်ႇၵႂႃႇမဝ်းမိင်းၸွမ်း ၼႃႈၵၢၼ်တၢင်းငၢၼ်းႁဝ်း ဢၼ်လႂ်ၵေႃႈဢမ်ႇပွႆႇလႆႈ ဢၼ်လႂ်ၵေႃႈဢမ်ႇၽႃႈလႆႈ ပီလႂ်ၵေႃႈဢမ်ႇႁဵတ်းလႆႈ ပီလႂ်ၵေႃႈဢမ်ႇၽႃႈလႆႈ 10 ဝၼ်းၼၼ်ႉၵေႃႈဢမ်ႇပၼ်လႆႈ 7 ဝၼ်းၼၼ်ႉၵေႃႈဢမ်ႇပၼ်လႆႈ ၶၢဝ်းယၢမ်းၼႆလႄႈ ၵႂႃႇသွႆးသွႆး ၵႂႃႇလွႆးလွႆး ၵႂႃႇသွႆးသွႆး ၵႂႃႇလွႆးလွႆး ၸိူင်ႉၼင်ႇၵႃလမ်ၼၼ်ႉၼႃႇ။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ် ၸင်ႇဝႃႈ ဢေႃႈ ၵၢမ်ႇႁဝ်းပေႃးလီမႃးယဝ်ႉ ၵမ်ႇမသၵ်ႉၵတႃႇၺၢၼ်ႇႁဝ်းပေႃးလီမႃးတၢၼ်ႇၼႆႉ သူင်ႇႁဝ်းလႆႈမႃး မီးတႃၵေႃႈလီ ႁူႁဝ်းၵေႃႈလီ တိၼ်ၵေႃႈဢမ်ႇႁၵ်း မိုဝ်းၵေႃႈဢမ်ႇႁၵ်း မိုဝ်းၵေႃႈဢမ်ႇၵႅင်ႉ ၺၢၼ်ႇႁဝ်းၵေႃႈၶိုတ်း ထွမ်ႇတြႃးၵေႃႈပွင်ႇၸႂ် လူဝ်ႇႁဵတ်း လူဝ်ႇၶတ်းၸႂ်ႁဵတ်းၵေႃႈ ၶၢမ်ႇယၢပ်ႇႁႂ်ႈမွၵ်ႈ 10 ဝၼ်းလိူၼ်ၼိုင်ႈ ပေႃးၼႆ ႁဝ်းလႆႈဝိပသ်သၼႃႇၺၢၼ်ႇၵႂႃႇ ပုၼ်ႈတႃႇႁဝ်းၼႆႉ ပဵၼ်ၼမ်ႉမဵတ်ႉၼမ်ႉတွၼ်းလူင်မၼ်းဢေႃႈ။ ႁဝ်းပေႃးတေလႆႈၼမ်ႉမဵတ်ႉၼမ်ႉတွၼ်း သုၼ်ႇလီလူင်ဢၼ်ၼႆႉၼေႃႈ ၼၼ်ႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ။ ႁဝ်းသုၼ်ႇလီတႄႉတႄႉဝႃႈဝႃႈလႄႈ ႁဝ်းၸင်ႇမႃးၺႃး ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ။ ၵၢပ်ႈပၢၼ်တေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၵၢပ်ႈပၢၼ်ဝိမုတ်ႉတိယုၵ ၼေႃႈ၊ ၵၢပ်ႈပၢၼ်ဝိမုတ်ႉတိယုၵၶဵတ်ႇဝႃႈ။ မၼ်းပဵၼ်ၵၢပ်ႈပၢၼ်ၵူၼ်းႁဝ်း မၼ်းၶႂ်ႈဢွၵ်ႇၸႂ် ၶႂ်ႈႁဵတ်းၵၢၼ်တြႃးဝိပသ်သၼႃႇ။ ၵၢမ်ႇႁဝ်းမၼ်းမိူၼ်ၵၼ်လႄႈ မၼ်းမႃးၵိူတ်ႇပၢၼ်လဵဝ်ၵၼ်ၼႆႉ ၼေႃႈ။ ပုၵ်ႉၵူဝ်ႇဢၼ်မီးပႃႇရမီႇႁေ တေမႃးႁေႃးတြႃးၵေႃႈ မႃးၵိူတ်ႇပၢၼ်ၼႆႉ၊ ၸိူဝ်းဢၼ်မီးပႃႇရမီႇႁေ ၶႂ်ႈႁဵတ်းၵၢၼ်တြႃးၵေႃႈ မႃးၵိူတ်ႇပၢၼ်ၼႆႉ၊ ထၢတ်ႈၸႂ်ၼႆႉမိူၼ်ၵၼ်ႁေၵေႃႈ မၼ်းၵေႃႈမႃးႁႃမႃးၸူးၵၼ်။ ၸိူင်ႉၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးႁူမ်ႈၵၼ်ၼႆၵေႃႈ ၵၢမ်ႇႁဝ်းမိူၼ်ၵၼ်ဢႃႈ၊ ထၢတ်ႈၸႂ်ႁဝ်းမိူၼ်ၵၼ်ၼႆ ႁဝ်းမႃးၶဝ်ႈႁႃၸူးၵၼ်ၼႆႉ။ တီႈၼႂ်းထႃႇတုသုတ်ႉတၼ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉ ပေႃးထၢတ်ႈမိူၼ်ၵၼ်ၵေႃႈ မၼ်းၵႂႃႇၸွမ်းၵၼ်ဢေႃႈဝႃႈ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ယူႇတီႈမိူင်းယႃႇၸၵျူဝ်ႇ တီႈလွႆၵုတ်ႉသၵုတ်ႉၼၼ်ႉ ၽြႃးပဵၼ်ၸဝ်ႈ လၢတ်ႈၼႄယၢၼ်ၶဝ် ယၢၼ်ၶဝ်ဢိူၺ်း သူတူၺ်းလူး ၸိူဝ်းဢၼ်ယူႇၸမ် ၸဝ်ႈသႃႇရိပုတ်ႉတရႃႇၼၼ်ႉၵေႃႈ ပဵၼ်ၸိူဝ်းဢၼ်မီးၺၢၼ်ႇယႂ်ႇလွၼ်ႉလွၼ်ႉၼႆႉ ထၢတ်ႈၺၢၼ်ႇၶဝ်မိူၼ်ၵၼ် ၶဝ်ၵေႃႈယူႇၸွမ်းၵၼ် ယူႇၸွမ်းၵၼ် ၶဝ်ႈဢွၵ်ႇၵၼ်။ ၸိူဝ်းရႁၢၼ်း ဢၼ်ယူႇၸမ် ယူႇၸွမ်းၸဝ်ႈမွၵ်ႉၵလၢၼ်ႇၵေႃႈ ပဵၼ်ၸဝ်ႈဢၼ်မီးၽုင်းတၶူဝ်းယႂ်ႇလွၼ်ႉလွၼ်ႉၼႃႇ ယူႇၸွမ်းၵၼ်ဢေႃႈ။ ၸိူဝ်းဢၼ်ယူႇၸွမ်းၸဝ်ႈဢုပႃႇလိၼႆႉၵေႃႈ ပဵၼ်ၸဝ်ႈဢၼ်တိုဝ်းၵမ်ဝိၼႄး ၽဵၼ်ႈၽဵၼ်ႈလွၼ်ႉလွၼ်ႉဝႃႈ ထၢတ်ႈၸႂ်ၶဝ်မိူၼ်ၵၼ်ဢေႃႈ။ ယဝ်ႉ ၸိူဝ်းဢၼ်ယူႇၸွမ်းတေႇဝတၢတ်ႈ သမ်ႉပဵၼ် ဢၼ်မိူၵ်ႈဢၼ်ႁၢႆႉလွၼ်ႉလွၼ်ႉဝႃႈ ရႁၢၼ်းၸိူဝ်းၼၼ်ႉ ၵေႃးၵႃႇလိၵႃႉၶဝ် ႁိုဝ်သင်ၶဝ် ၸိူဝ်းၼၼ်ႉ ယူႇၸွမ်းတေႇဝတၢတ်ႈ သမ်ႉပဵၼ်ၽုင်ၼႃႇ ၸုမ်းၼႃႇ ၸုမ်းၼၼ်ႉ ၵေႃႈၸင်ႇဝႃႈ ၵူၼ်းႁဝ်း ပေႃးၼမ်ႉၸႂ်မိူၼ်ၵၼ် ထၢတ်ႈၸႂ်မိူၼ်ၵၼ်ၵေႃႈ မၼ်းၵေႃႈႁဵတ်းၵေႃႉၵၼ်လႆႈဢႃႈ။ ပေႃးၼမ်ႉၸႂ်ထၢတ်ႈၸႂ်မိူၼ်ၵၼ် ၵေႃႈႁဵတ်းၵေႃႉၵၼ်ၵေႃႈ မၼ်းၶဝ်ႈၵၼ် ၵီးမၼ်းၶဝ်ႈၵၼ် ဝႃႈၼၼ်ၼေႃႈ။ ဢၼ်ႁဝ်းၸိူဝ်းၼႆႉၵေႃႈ ထၢတ်ႈၸႂ်ႁဝ်းမိူၼ်ၵၼ် ပႃႇရမီႇႁဝ်းသူၼ်းမႃးမိူၼ်ၵၼ် ႁဝ်းၶႂ်ႈဢွၵ်ႇၸႂ် ၶႂ်ႈႁဵတ်းၵၢၼ်တြႃး ႁဝ်းသြႃႇတပႄးမႃးၺႃးၵၼ်။ ပုၵ်ႉၵူဝ်ႇဢၼ်တေႁေႃးတြႃး ဢွၵ်ႇမူၼ်းပူၼ်ႉလွတ်ႈၵေႃႈ မၼ်းၵေႃႈ ပႃႇရမီႇမၼ်းထိုင်မႃး မၼ်းၵေႃႈမႃးၵိူတ်ႇ ၵၢပ်ႈပၢၼ်ၼႆႉ မႃးၺႃးၵၼ်။ ၸိူဝ်းဢၼ်ၶႂ်ႈၶဝ်ႈၵၢၼ်တြႃး ၶႂ်ႈႁႃၵၢၼ်ဢွၵ်ႇမူၼ်းပူၼ်ႉလွတ်ႈၼႆၵေႃႈ ပႃႇရမီႇဢွၼ်ၸူးၵွင်းမူးၸုင်ၸၼ်ၼႆႉ လႆႈမႃးထူပ်းႁၼ်ၵၼ်ၼႆႉ မႃးပဵၼ်သြႃႇတပႄးၵၼ် ႁေႃးတြႃး ပဵၼ်မူႇပဵၼ်ပၢင်ၸွမ်းၵၼ်ၼႃႇ။ ပေႃးထၢတ်ႈၸႂ်မိူၼ်ၵၼ်ၼႆႉ ယူႇၸမ်ၵၼ်ယူႇၵေႃႈ ၵူၼ်းႁိူၼ်းလဵဝ်ၵၼ်ၵေႃႈ မၼ်းၶဝ်ႈၵီးၵၼ်။ ပေႃးဝႃႈထၢတ်ႈၸႂ်မိူၼ်ၵၼ်ၼႆတႄႉ ယူႇလၢႆဝၢၼ်ႈလၢႆမိူင်း ၵႆၵၼ်လၢႆႁူၺ်ႈလၢႆလွႆ ၵေႃႈယဝ်ႉ မၼ်းမႃးႁႃၶွၼ်ႈၸူးၵၼ်ၼႃႇ။ ၵွပ်ႈပိူဝ်ႈသင် ၼႆႉပဵၼ်ၵမ်ႇမသၵတႃႇ ၺၢၼ်ႇႁဝ်းၼႆႉ မၼ်းၶွႆႈၸူးၵၼ်ယဝ်ႉ။ ႁဝ်းလႆႈမႃးၺႃး ၵၢပ်ႈပၢၼ် မီးသုၼ်ႇမီးမၢၼ်ဢေႃႈ ၼေႃႈ။ ၵူၼ်းႁဝ်းထၢတ်ႈၸႂ်မၼ်းမိူၼ်ၵၼ်လႄႈ ၸင်ႇဝႃႈ ဝိမုတ်ႉတိယုၵၶိတ်ႈၼေႃႈ ၵၢပ်ႈပၢၼ်ယၢမ်းလဵဝ်ၵေႃႈ ဢိင်ပိုင်ႈလူၺ်ႈ ၵုသူဝ်ႇၵူၼ်းႁဝ်းသူၼ်းပဵၼ်မႃး။ ၵူၼ်းႁဝ်းၵေႃႈ ထၢတ်ႈၸႂ်ၼႆႉသူၼ်းမႃးၸိူင်ႉႁိုဝ် ၶႂ်ႈထွမ်ႇတြႃးၼေႃႈၼၼ်ႉ ဢမ်ႇၸႂ်ႈဝႃႈ ၶႂ်ႈထွမ်ႇတြႃးယူဝ်းယူဝ်းၵူၺ်း ဢမ်ႇၸႂ်ႈ။ ၶႂ်ႈထွမ်ႇတြႃးဝိၼႄးသုတ်ႉတၼ်ႇယူဝ်းယူဝ်းၵူၺ်း ဢမ်ႇၸႂ်ႈ။ ၶႂ်ႈထွမ်ႇပႃးတြႃးဝိပသ်သၼႃႇ ၵၢၼ်ဢွၵ်ႇမူၼ်းပူၼ်ႉလွတ်ႈ ဢၼ်ၼႆႉမၼ်းၵေႃႈပဵၼ်သင် မၼ်းပဵၼ်ၵၢပ်ႈပၢၼ်မၼ်းထိုင်မႃး ထၢတ်ႈမၼ်းမိူၼ်ၵၼ်ၼႆႉ မၼ်းၵေႃႈယွၼ်းမႃးမိူၼ်ၵၼ်ဢႃႈ။ ၵွပ်ႈပိူဝ်ႈယွၼ်းမႃးလႄႈ ၵူၼ်းမီးပႃႇရမီႇၵေႃႈ ဢၼ်တေမႃးႁေႃးတြႃးပၼ်ၵေႃႈ မၼ်းၵေႃႈပေႃႇမႃး တင်းယႂ်ႇတင်းၼမ်ၼၼ်ႉၼေႃႈ။ ၸင်ႇဝႃႈ လူဝ်ႇမီးၸႂ်ၶႂ်ႈႁဵတ်းၵူၺ်း ႁဵတ်းၵေႃႈႁဵတ်းတႄႉတႄႉ ဢဝ်ႁႅင်းသင်ႇဝေႇၵၺၢၼ်ႇၼႆႉလႄႈ ၸိမ်ၸွမ်း ဢေႃႈ ၶၢဝ်းယၢမ်း ဢမ်ႇပႂ်ႉႁဝ်း ပေႃးႁဝ်းပႂ်ႉၶၢဝ်းယၢမ်းၼႆႉတႄႉ ဝၼ်းယဝ်ႉဝၼ်း ပီယဝ်ႉပီ လိူၼ်ယဝ်ႉလိူၼ် ပေႃးၵႂႃႇၼႆ တိၵ်းတိၵ်းတႄႉၵေႃႈ တေၽႅဝ်ၶႃႈ ၼႂ်းသမုတ်ႉတရႃႇ လိုၵ်ႉလူင်ႁေ တေဢမ်ႇၸၢင်ႈဝၵ်ႉ ဢမ်ႇၸၢင်ႈတၢဝ်းသင်ၼေႃႈ။ ဢဝ်ၶၢဝ်းယၢမ်းမၼ်းပၼ်လႄႈ ၼေႃႈ။ တၼ်းၼမ်ၼမ်ၵေႃႈ တၼ်းပၼ်ၼႆ 7 ဝၼ်းလႄႈ တၼ်းပၼ်ၼႆ 10 ဝၼ်းလႄႈ တၼ်းပၼ်ၼႆ လိူၼ်ၼိုင်ႈလႄႈ ၵၢၼ်သင်ႇၶႃႇရလူင်ၼၼ်ႉတႄႉ မၼ်းဢမ်ႇယဝ်ႉႁေပွၵ်ႈၼၼ်ႉၼႃႇ။ ၵူၼ်းၶၢႆၶဝ်ႈသွႆးၼႆၵေႃႈ မၼ်းတေၶၢႆယဝ်ႉမိူဝ်ႈလႂ် မၼ်းဢမ်ႇယဝ်ႉႁေပွၵ်ႈလႄႈ။ ၸဵမ်မိူဝ်ႈၼၢႆးၶဝ် ပူႇၶဝ်ၶၢႆမႃး လုၵ်ႈဢူႈမႄႈၶၢႆမႃး ယဝ်ႉတေထိုင် လုၵ်ႈၶၢႆမႃး ပႆႇယဝ်ႉ လၢၼ်ၶၢႆထႅင်ႈ လိၼ်ၶၢႆထႅင်ႈ ဢမ်ႇယဝ်ႉႁေပွၵ်ႈဢႃႈ။ ၵူၼ်းၵိၼ်ၵေႃႈဢမ်ႇယဝ်ႉ ၵူၼ်းၶၢႆၵေႃႈဢမ်ႇယဝ်ႉႁေပွၵ်ႈ မၼ်းဢမ်ႇယဝ်ႉႁေပွၵ်ႈ။ ၵူၺ်းၵႃႈ မဵဝ်းဢမ်ႇယဝ်ႉလႆႈၼၼ်ႉၼၼ်ႉတႄႉ မၢင်ၵမ်းမၢင်ၵမ်းၵေႃႈ ႁဝ်းတေလႆႈႁိမ် ၶိင်ႇႁိမ်ၶၢဝ်းႁေလႄႈ မႃးႁဵတ်းဢဝ် ၼေႃႈ ၼိၵ်ႉၶမပႃႇရမီႇ ဢၼ်ဝႃႈၼၼ်ႉ ၼေႃႈ 1 ဝၼ်း 1 ဝၼ်းၼႆႉ မီးယူႇ 24 ၸူဝ်ႈမူင်း ႁဝ်းဢွၵ်ႇၽၢတ်ႇယၢၼ်ပၼ် ဢႃႇယုင်ႇၵႃႇမၵုင်ႇႁဝ်းဢေႈ 30 မိၼိတ်ႉႁိုဝ် 1 ၼႃႇရီႇႁိုဝ် 2 ၼႃႇရီႇ ႁဝ်းဢွၵ်ႇၽၢတ်ႇယၢၼ်ၼႆႉ ဢမ်ႇၵပ်းၵၢႆႇ ၽူင်းႁဝ်းၸိူဝ်းၼႆႉ ပိၵ်ႉပၼ်မူတ်းမူတ်းလႄႈ ၼေႃႈ တီႈလၢႆႉၸိူဝ်းၼၼ်ႉ ဢမ်ႇလူဝ်ႇလၢႆႉ ဢိုတ်းပႅတ်ႈလႆႈၵမ်းၼႆႉ ၼိၵ်ႉၶမပႃႇရမီႇဢၼ်ၼႆႉ ႁဝ်းထိင်းလႆႈၸႂ်ႁဝ်းၼၼ်ႉ ပွင်ႇဝႃႈ ႁဝ်းဢွင်ႇပေႉတူဝ်ႁဝ်းၸႂ်ႁဝ်း ႁဝ်းဢမ်ႇထိင်းလႆႈ ၼင်ႈတႄႉၼင်ႈတြႃးၵေႃႈ ၸႂ်ၼႆႉဝႃႈ ၾဵတ်ႉပုၵ်ႉတေၶိုၼ်ႈမႃးသင်ၼေႃႈ ဢွၼ်ႇလၢႆးတေၶိုၼ်ႈမႃးသင်ၼေႃႈ ၸႂ်ၵႂႃႇၸပ်းဢဝ်ၸိူင်ႉၼၼ်ၵေႃႈ မိူၼ်တင်းၵႃလမ်ၵႂႃႇယူႇၼိူဝ်ၵွင်းလင်ၸၢင်ႉၼၼ်ႉၵူၺ်းဢႃႈ လႆၵႂႃႇတိၵ်းတိၵ်းၵူၺ်းဢႃႈ ၼင်ႈတြႃး ၸႂ်ဢမ်ႇၸပ်းတြႃး ၵေႃႈၵႂႃႇယူႇၼိူဝ်ၵွင်းလင်ၸၢင်ႉ ႁႂ်ႈသၵ်းၵိၼ်မဵဝ်းၼၼ်ႉ သၵ်းၵိၼ်မဵဝ်းၼၼ်ႉၼႃႇ။ ၵၢပ်ႈပၢၼ်တီႈလႂ် ယူႇၼိူဝ်ၵွင်းလင် ဢွၼ်ႇလၢႆးၼၼ်ႉၼႃႇ ယူႇၼိူဝ်ၵွင်းလင်တီႈလၢႆးၼၼ်ႉၼႃႇ။ ၵမ်ႈၽွင်ႈမႃးႁဵတ်းယေႃးၵီႇၵေႃႈ ယင်းတိုၵ်ႉၵႂႃႇလွမ်လၵ်ႉတူၺ်းၽူင်းယူႇ တိုၵ်ႉဢွၵ်ႇၸႂ်ၵႃလမ်ၼၼ်ႉၼႃႇ တိုၵ်ႉၶႂ်ႈၵႂႃႇယူႇၼိူဝ်ၵွင်းလင်ၸၢင်ႉ ႁႂ်ႈလႆလွင်ႈ လႆလွင်ႈ တိၵ်းတိၵ်းၼၼ်ႉၼႃႇ။ ၶၢဝ်းယၢမ်း မီးၵႃႈၶၼ်ၼႃႇ 5 မိၼိတ်ႉၼိုင်ႈၵေႃႈယဝ်ႉ 1 မိၼိတ်ႉ 2 မိၼိတ်ႉၵေႃႈယဝ်ႉ ပေႃးဢဝ်ၸႂ်သႂ်ႇတြႃး ႁဝ်းၸၢင်ႈလႆႈတြႃး ပေႃးလႆႈတြႃးမႃးၼႆတႄႉ ဢူဝ်ႈ တႅပ်းတတ်းၵႃႈၶၼ်မၼ်းဢမ်ႇလႆႈ။ ယႃႇပေပၼ်ၶၢဝ်းယၢမ်းသုမ်းလၢႆ ႁဝ်းႁဵတ်းသင်ၵေႃႈ ႁဵတ်းတႄႉတႄႉလူး မိူဝ်ႈလဵၼ်ႈၵေႃႈလဵၼ်ႈမႃးၼႃႇ လဵၼ်ႈၵဵမ်းၵေႃႈလဵၼ်ႈမႃး မိူင်းပေႃးလႅင်းဢႃႈၼႃႇ လဵၼ်ႈၽူင်းၵေႃႈလဵၼ်ႈမႃး ၽူင်းပေႃးၵွႆလၢႆလုၵ်ႈဢေႃႈၼႃႇ မၼ်းဢိမ်ႇလႆႈႁႃႉ ဢမ်ႇဢိမ်ႇလႆႈ။ ၵူၺ်းၵႃႈ ၶၢဝ်းယၢမ်းတီႈလဵဝ်ၼႆႉ ႁဝ်းမႃးႁဵတ်းၵၢၼ်တြႃး တိုတ်းပႅတ်ႈမူတ်းမူတ်းလႄႈ ပိၵ်ႉပႅတ်ႈ ႁပ်းပႅတ်ႈမူတ်းမူတ်းလႄႈ ပေႃးႁဝ်းဢမ်ႇပေႉၸႂ်လႆႈၼႆတႄႉ မိူၼ်ၵႃမိူၵ်ႈ။